ၾႆးမႆႈဝတ်ႉၵျွင်းလွႆႁိၼ်သႅင် ၵျွၵ်ႉမႄး။ ဝၼ်းထီႉ 11 လိူၼ်ထူၼ်ႈ 8 ပီ 2019 ၼီႈ မိူဝ်ႈဝႃးၼႆႉ မီးလွင်ႈၾႆးမႆႈတီႈဝတ်ႉၵျွင်းလွႆႁိၼ်သႅင် ဢၼ်မီးတီႈဝၢၼ်ႈၼႃး ၸႄႈဝဵင်းၵျွၵ်ႉမႄး။ လုင်းမႂ်ႁိူင်း ႁူဝ်ပဝ်ႈလူင် ၵေႃးပၵ ဝတ်ႉၵျွင်းလွႆႁိၼ်သႅင် လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၾႆးလႆႈမႆႈၵႂႃႇ တင်ႈတႄႇမိူဝ်ႈဝႃး ယၢမ်းၵၢင်ၼႂ် မွၵ်ႈ 7 မူင်းၶိုင်ႈ။ ၽွင်းၼင်ႇၼၼ် ပဵၼ်ၽွင်းမိူဝ်ႈသင်ႇၶႃႇၸဝ်ႈၶဝ် ဢွၼ်ၵၼ်ၵႂႃႇတုင်းသွမ်းၼႂ်းဝၢၼ်ႈလႄႈ ၼိူဝ်ၵျွင်းၼၼ်ႉ ၵိုတ်းမီးဝႆႉ ၸဝ်ႈၸၢင်း သီႇႁႃႈပႃးလႄႈ ၵူၼ်းႁဵတ်းၵၢၼ်ၵေႃႇသၢင်ႈၵမ်ႈၽွင်ႈၵူၺ်း။ ၶဝ်ၸွႆႈၵၼ်ဢဝ်ၼမ်ႉႁူတ်းၵေႃႈ ဢမ်ႇပေႉလႆႈ။ ၾႆးမႆႈႁိုင်ထိုင် မွၵ်ႈၶိုင်ႈၸူဝ်ႈမူင်း လူတ်ႉၵႃးၶႄမွတ်ႇၾႆး ၸင်ႇၽႅဝ်မႃး။ ယၢမ်းၼင်ႇၼၼ် ၸၼ်ႉၼိူဝ်ၼႆႉ သမ်ႉပေႃးမႆႈၵႂႃႇသဵင်ႈလႄႈ ဢမ်ႇတၼ်းလႆႈၶူဝ်းလဵင်းသင်ၼႆယဝ်ႉ။ ၵၢင်ၼႂ် 7 မူင်းၶႂၢႆး ၽႃႈလႅင်ၵမ်ႈမႆႈ။ မီးၶဝ်ၸဝ်ႈၸၢင်းသီႇႁႃႈပႃး ၸဝ်ႈသၢင်ႇၼႆႉ ပေႃးတုင်းသွမ်းမႃးၼႃႇ။ မီးၶဝ်သွင်သၢမ်ပႃး သင်ဝႃႈမီးဢၢႆႈပယၼ်ႇၼၼ်ႉ ပယၼ်ႇမီးႁၢဝ်ႈၵဵတ်းၵေႃႉၼေႃႈ။ ၼမ်ႉႁူတ်းဢဝ်လႃႇ မၼ်းပေႉလႆႈၵႂႃႇၼႃႇ။ ၾႆးမၼ်းႁႅင်းၼႆၼႃႇ မၼ်းလႆႈဢႃႈၼႃႇ။ ၵေႃႈပဵၼ်ၼၢႆပၢႆၵၼ်ၼႃႇ မီးတႃႇၶဝ်မႃး တူၵ်းၶႂၢႆးမွင်းဝႃႈ တူၵ်းၶႂၢႆးၼႆႉ ယၢၼ်ဢဝ်ၶၼၢတ်ႈၼၼ်ႉ တေပဵၼ်မၼ်း ၶဝ်မႃး ၵေႃႈတေၶိုၼ်းလီၵႂႃႇဢဝ်ၼႃႇ ၶိုၼ်းမွတ်ႇၵႂႃႇဢဝ်ၼႃႇ။ ဢၼ်ၼၼ်ႉ သင်ၵေႃႈဢမ်ႇလႆႈ သင်ၵေႃႈဢမ်ႇတၼ်းဢဝ် ၶဝ်ၵျွင်းပႃးဢမ်ႇပေႃးလႆႈဝႃႈ ဢၼ်ဝႆႉၼႂ်းၵျွင်းၼၼ်ႉ။ ၽြႃးၸဝ်ႈၼၼ်ႉၵေႃႈ တေလူႉဢဝ် ၾႆးမႆႈၵႂႃႇ တေလူႉမူတ်းၵႂႃႇဢဝ်။ ဢဝ် ၸိူဝ်းၼၼ်ႉၼႆႉ 3-4 ပီယူႇၸိူဝ်းၼၼ်ႉ တၵ်ႉၶႂၢၵ်ႈၶဝ်ၸိူဝ်းၼၼ်ႉ ၶဝ်ႈသၢၼ်ၼမ်ႉမီႇၼမ်ႉမၼ်းၸိူဝ်းၼၼ်ႉ ဝၢၼ်ႈမႂ်ႇၶဝ်ၸိူဝ်းၼၼ်ႉ ဝႆႉၵမ်ႈၽွင်ႈၼႃႇ ၼၼ်ႉလုၵ်ႈဢၼ် မႆႈၵႂႃႇမူတ်းယဝ်ႉဝႃႈ။ မၼ်းၸဝ်ႈသိုပ်ႇလၢတ်ႈၼႄထႅင်ႈဝႃႈ လွင်ႈတၢင်းဢၼ်ၾႆးလႆႈမႆႈၼၼ်ႉ ယွၼ်ႉပိူဝ်ႈသၢႆၾႆးၾႃႉႁူဝ်ႇသေ ၸင်ႇပဵၼ်သျွတ်ႉ။ သၢႆၾႆးၾႃႉၼၼ်ႉ တင်ႈတႄႇသိုဝ်ႉမႃးလၢႆပီသေ ဢမ်ႇလႆႈလၢႆႈမႂ်ႇသေပွၵ်ႈ။ ယွၼ်ႉၼႆ ၶႂ်ႈၾၢၵ်ႇထိုင်ပီႈၼွင်ႉႁဝ်းၶဝ်ဝႃႈ ပေႃးတေသိုဝ်ႉသၢႆၾႆးၾႃႉၼႆ ႁႂ်ႈလိူၵ်ႈသိုဝ်ႉၸႃႉလီ ၾၢင်ႉသတိတူၺ်း ပေႃးမၼ်းၵဝ်ႇတၢၼ်ႇတၢၼ်ႇၼႆၵေႃႈ ထုၵ်ႇလီလၢႆႈပႅတ်ႈဢၼ်မႂ်ႇၼႆယဝ်ႉ။ ဝတ်ႉၵျွင်းလွႆႁိၼ်သႅင်ၼႆႉ ပဵၼ်ၵျွင်းဢုတ်ႇလူင်သွင်ၸၼ်ႉ သိုဝ်ႇပႅၼ်ႈမုင်းလဵၵ်း မီးတၵႃႇ ပေႃႈဢွၵ်ႇမႄႈယေႃး ဝၢၼ်ႈၼႃး ဝၢၼ်ႈတႂ်ႈ ဝၢၼ်ႈၼိူဝ် သၢမ်ဝၢၼ်ႈ မႃးလူႇမႃးဝႆႈတႃႇသေႇသေပၢႆဢမ်ႇၵႃး ပိုတ်ႇပၢင်တြႃးမႃးၵူႈပီ ပဵၼ်ဝတ်ႉၵျွင်းဢၼ်မီးၸိုဝ်ႈသဵင်လိုဝ်းလင်ဝတ်ႉၼိုင်ႈ။ ပီၼႆႉၵေႃႈ ဢၢင်ႈတေၸတ်းပၢင်တြႃးထႅင်ႈ ၼႂ်းလိူၼ် 10 မႂ်ႇၼႆႉလူးၵွၼ်ႇ သမ်ႉမႃးၺႃးၾႆးမႆႈပႅတ်ႈ။ ၼင်ႇႁိုဝ်တေမူၼ်ႉမႄး ၵေႃႇသၢင်ႈၶိုၼ်းမႂ်ႇၼၼ်ႉ ယၢမ်းလဵဝ် သင်ႇၶႃႇၸဝ်ႈလႄႈတင်း ၵေႃးပၵ ၸုမ်းပွင်ၵၢၼ်ဝတ်ႉၶဝ် တိုၵ်ႉဢုပ်ႇၵုမ်ၵၼ်ယူႇ။ ၶၢတ်ႈလၢမ်းဝႃႈ လူဝ်ႇၸႂ်ႉငိုၼ်းမွၵ်ႈ 30 သႅၼ်ၼႆယဝ်ႉ။ ၶႃႈႁဝ်း ယိင်းၼိူဝ်ၼႅင်ႇ ဢၢၼ်ႇၶၢဝ်ႇၶႃႈဢေႃႈ။ မႂ်ႇသုင်ၶႃႈ။